မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈထီႉ 5 ပီ 2021 ၼႆၶႃႈဢေႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇတူၺ်းငဝ်းလၢႆးတီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၶႃႈၼေႃႈ ဝႃႈငဝ်းလၢႆးတီႈၼႂ်းမိူင်းႁူမ်ႈတုမ်ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ဝႆႉယူႇ ဢၼ်ဝႃႈၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မၢၵ်ႇတႅၵ်ႇတီႈတိူင်းပႃႇၵိူဝ်ႇလႄႈ မီးၵူၼ်းလႆႈလူႉတၢႆႁႃႈၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ဝႃႈၼႆ။ ဝၼ်းထီႉ 3 လိူၼ်ထူၼ်ႈ 5 ပီ 2021 လိူၼ် 5 လွင်ႈ 7 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းႁူဝ်ၶမ်ႈ 5 မူင်းၼၼ်ႉၼႆၶႃႈ မၢၵ်ႇတႅၵ်ႇတီႈဝၢၼ်ႈၵမ်ႇပီႇလႃႇ ဢိူင်ႇသီႇဢူၵ်ႉ ၸႄႈဝဵင်းပီႇ တိူင်းပႃႇၵိူဝ်ႇလႄႈ မီးၵူၼ်းလႆႈလူႉတၢႆႁႃႈၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ဝႃႈၸိူင်ႉၼႆ။ ယွၼ်ႉမၢၵ်ႇတႅၵ်ႇသေ တႅတ်ႉဝိၼ်းလၢႆႇ ၽူႈတႅၼ်းၽွင်းၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းပီႇ ပႃႇတီႇၼူၵ်ႉယုင်း NLD လႄႈ ပလိၵ်ႈမၢၼ်ႈ ဢၼ်ၶဝ်ႈႁဵတ်း CDM သၢမ်ၵေႃႉ ဢိၵ်ႇပႃးၸဝ်ႈႁိူၼ်းၼိုင်ႈၵေႃႉ ႁူမ်ႈတင်းမူတ်း လူႉတၢႆထင်တီႈႁႃႈၵေႃႉၼႆၶႃႈ။ ၵူၼ်းမိူင်းဝဵင်းပီႇၵေႃႉဢၼ်ၸမ်ၸႂ်ၵၼ်တင်း တႅတ်ႉဝိၼ်းလၢႆႇ ၽူႈတႅၼ်းၽွင်းၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းပီႇ လၢတ်ႈၼႄဝႃႈ မၢၵ်ႇၼႆႉ မီးၵူၼ်းဢဝ်သႂ်ႇၼႂ်းတိုၵ်းၸေႈ ႁဵတ်းပဵၼ်မိူၼ်ၸိူင်ႉၼင်ႇၶူဝ်းတွၼ်ႈႁႅဝ်လႄႈ သူင်ႇမႃးပၼ်။ မိူဝ်ႈၽွင်းတႅတ်ႉဝိၼ်းလၢႆႇ ပလိၵ်ႈမၢၼ်ႈ ဢၼ်ၶဝ်ႈႁဵတ်း CDM ႁူမ်ႈပႃးတင်းၸဝ်ႈႁိူၼ်း ယူႇၽွမ်ႉၼႃႈၽွမ်ႉတႃၵၼ်သေ ပိုတ်ႇတူၺ်းတိုၵ်းၸေႈ ဢၼ်သူင်ႇမႃးပၼ်ၼၼ်ႉ မၢၵ်ႇတႅၵ်ႇၵႂႃႇလႄႈ ၸင်ႇလႆႈလူႉတၢႆႁႃႈၵေႃႉ၊ ပလိၵ်ႈမၢၼ်ႈဢၼ်ၶဝ်ႈႁဵတ်း CDM မၢတ်ႇၸဵပ်းၼိုင်ႈၵေႃႉ ဝႃႈၸိူင်ႉၼႆ။ ၵူၼ်းဢၼ်ၸမ်ၸႂ်ၵၼ်တင်း တႅတ်ႉဝိၼ်းလၢႆႇ ထႅင်ႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ ပလိၵ်ႈမၢၼ်ႈဢၼ်ပၢႆႈၵႂႃႇယူႇသွၼ်ႈသဝ်းၸွမ်း တႅတ်ႉဝိၼ်းလၢႆႇၼၼ်ႉ တႃႇၵေႃႉၼိုင်ႈ ဢမ်ႇႁဵတ်း CDM ယဝ်ႉသေ ၶိုၼ်းပွၵ်ႈမိူဝ်းၶဝ်ႈႁၢပ်ႇထၢမ်းၵၢၼ် ၶွင်ႇသီႇသိုၵ်းမၢၼ်ႈ။ လုၵ်ႉတီႈၶူဝ်းတွၼ်ႈ ဢၼ်ပလိၵ်ႈမၢၼ်ႈ ဢၼ်ၶိုၼ်းၶဝ်ႈႁၢပ်ႇထၢမ်းၵၢၼ် ၶွင်ႇသီႇသိုၵ်းမၢၼ်ႈၼၼ်ႉႁႅဝ်လႄႈ သူင်ႇပၼ်ၼႆၶႃႈဝႃႈ။ ယၢမ်းၽွင်းတေႃႈလဵဝ်တႄႉ ၶၢပ်ႈတူဝ်တၢႆၶဝ်တင်းႁႃႈၵေႃႉၼၼ်ႉ လႆႈဢဝ်သူင်ႇပၼ်တီႈႁူင်းယႃလူင်ဝဵင်းပီႇသေ ပလိၵ်ႈမၢၼ်ႈဢၼ်မၢတ်ႇၸဵပ်းယွၼ်ႉၸၢၵ်ႇမၢၵ်ႇၼၼ်ႉၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃမိူၼ်ၵၼ်ၼႆဢေႃႈ။ တႅတ်ႉဝိၼ်းလၢႆႇၵေႃႈပဵၼ်ၽွင်းတႅၼ်း ၽူႈတႅၼ်းၶႃႈၼေႃႈ ၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းပီႇၼႆႉ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ မၼ်းၸၢႆးပၢႆႈၵႂႃႇယူႇသွၼ်ႈသဝ်းဝႆႉတီႈဝၢၼ်ႈၵမ်ႇပီႇလႃႇ ၸူဝ်ႈၶၢဝ်း ဝႃႈၸိူင်ႉၼႆ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်း လူၺ်ႈဢမ်ႇတလႃးယဝ်ႉ ၵူၼ်းမိူင်းဝဵင်းပီႇ တိူင်းပႃႇၵိူဝ်ႇၵေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်သၢၼ်ၶတ်း တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈသေ ထုၵ်ႇသိုၵ်းမၢၼ်ႈတင်းပလိၵ်ႈမၢၼ်ႈ ၸႂ်ႉလၢႆးႁုၵ်ႉႁၢႆႉ တီႉၺွပ်းပိုတ်းယိုဝ်းၶႃႈႁႅမ်တၢႆၵေႃႈ မီးတင်းၼမ်ၼႆၶႃႈ။ ယၢမ်းၽွင်းတေႃႈလဵဝ် သိုၵ်းမၢၼ်ႈလႄႈတင်းပလိၵ်ႈမၢၼ်ႈ တိုၵ်ႉသိုပ်ႇလမ်းတီႉၺွပ်းၵူၼ်းၼႄၵၢင်ၸႂ်လႄႈ ၵူၼ်းဢၼ်တူင်ႉၼိုင်ၶဝ်ႈပႃးၼႂ်း CDM ယူႇသေ ၵမ်ႈၽွင်ႈၵေႃႈ လႆႈပၢႆႈယူႇသွၼ်ႈသဝ်းဝႆႉတီႈလွတ်ႈၽေးၼႆဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၼႆႉၵေႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းသေ ႁဝ်းၶႃႈဝူၼ်ႉတူၺ်းၸွမ်းၼႆၸိုင် မၼ်းၵေႃႈတေလႆႈဝႃႈပဵၼ်တွၼ်ႈသွၼ် ယဝ်ႉၵေႃႈပဵၼ်ၶေႃႈၾၢင်ႉၶႃႈၼေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်မီးဝႆႉယူႇတီႈၼႂ်းမိူင်းတႆးလႄႈသင် တီႈၼႂ်းမိူင်းႁူမ်ႈတုမ်လႄႈသင်ၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းပဵၼ်ၶူဝ်းတွၼ်ႈၶႃႈၼေႃႈ ၶူဝ်းတွၼ်ႈဢၼ်သူင်ႇမႃးပၼ်သေၼႆၶႃႈ။ ၽိူဝ်ႇဝႃႈပိုတ်ႇတူၺ်းယဝ်ႉ သမ်ႉဢမ်ႇၸႂ်ႈၶူဝ်းတွၼ်ႈၼၼ်ႉၶႃႈၼႃႇ သမ်ႉပဵၼ်မၢၵ်ႇၼႆၶႃႈၼေႃႈ သမ်ႉပဵၼ်မၢၵ်ႇၼႆၶႃႈ။ ၵွပ်ႈၼၼ်လႄႈ ဢၼ်တီႈႁဝ်းၶႃႈလီၾၢင်ႉၼႆႉ ပဵၼ်ဢီသင်ၼႆ မၼ်းပၼ်တွၼ်ႈသွၼ်ဝႃႈ ပေႃးဝႃႈမီးၶူဝ်းတွၼ်ႈဢီသင်မႃးၼႆၶႃႈၼေႃႈ မႃးထိုင်တီႈႁိူၼ်းႁဝ်း မႃးၸူးႁဝ်းၼႆၸိုင် ႁဝ်းၶႃႈၵေႃႈယႃႇပေၵိုင်ႉၵၢင်ႉယုမ်ႇဝႃႈ ပဵၼ်ၶူဝ်းတွၼ်ႈတီႈဢၼ်လုၵ်ႉမႃးတီႈမိတ်ႈသူၺ်ႇတႆးၵေႃႉႁဝ်း တႄႉတႄႉၼၼ်ႉႁႃႉ သင်ႁႃႉၼႆ ႁဵတ်းၼၼ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵေႃႈ ၶႅၼ်းတေႃႈႁႂ်ႈတိူဝ်းၾၢင်ႉသတိၼမ်ၼမ်သေၵမ်း။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်တီႈၶႃႈၶႂ်ႈယွၼ်းၾၢင်ႉထိုင်ပီႈၼွင်ႉႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ တၢင်းၵိၼ်တၢင်းယမ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈတေလႆႈႁၼ်ဝႃႈ ဢူဝ်း မီးတၢင်းၵိၼ်တၢင်းယမ်ႉ မႃးႁွႆႈဝႆႉတီႈလူတ်ႉႁဝ်း ၵႃးႁဝ်း ဢမ်ႇၼၼ်ၵေႃႈ မႃးႁွႆႈဝႆႉတီႈသႃႇလူတ်ႉၶိူင်ႈႁဝ်း ၼႆလႄႈ ၸိူဝ်းၼႆႉ မၢင်ပွၵ်ႈၵေႃႈ မႃးႁွႆႈဝႆႉၸွမ်းႁူဝ်ႉ ၸွမ်းၽၵ်းတူႁဝ်း ၸိူဝ်းၼႆႉ ဢလူဝ်း ၽႂ်မႃးတွၼ်ႈဝႆႉလႃႇၼႆၼႆ ႁဝ်းၶႃႈၼႆႉၵေႃႈ ၶႅၼ်းတေႃႈတိူဝ်းၾၢင်ႉသတိၶႃႈၼေႃႈ ယႃႇပေၵိုင်ႉၵၢင်ႉၵိၼ်ၼႆၶႃႈၼေႃႈ ယႃႇပေၵိုင်ႉၵၢင်ႉၵိၼ်ၶႃႈ။ သတိဝႆႉၼႆႉ ၶႅၼ်းၾၢင်ႉဝႆႉၼႆႉ ၶႅၼ်းလီလိူဝ်သေဝႆႉၾၢင်ႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ႁဝ်းၶႃႈၼႆႉၵေႃႈ ဢမ်ႇၸၢင်ႈယုမ်ႇၽႂ်လႆႈတႄႉတႄႉဢေႃႈၶႃႈ။ ၾၢင်ႉဝႆႉ ၶႅၼ်းလီလိူဝ်သေဝႆႉၾၢင်ႉ ပိူၼ်ႈလဵင်ႉတၢင်းၵိၼ်ဝႃႈသင်ဝႃႈ ၸိူဝ်းၼႆႉၼႆႉၵေႃႈ ၶႂ်ႈယွၼ်းလၢတ်ႈဝႃႈ ၶႂ်ႈယွၼ်းၾၢင်ႉဝႃႈ ၾၢင်ႉဝႆႉႁေၼႆၶႃႈၼေႃႈ ၾၢင်ႉဝႆႉၵၼ်ၼႆ လီလိူဝ်သေပိူၼ်ႈၼႆၶႃႈၼႃႇ။ ပေႃးယဝ်ႉၵေႃႈ ၼႂ်းတွၼ်ႈၼႆႉႁေ ၶႃႈၵေႃႈၶႂ်ႈယွၼ်းၾၢင်ႉထိုင် ပီႈပီႈၼွင်ႉၼွင်ႉႁဝ်း ဢူၺ်းၵေႃႉဢူၺ်းသေႇႁဝ်းၶႃႈၼေႃႈ ဢၼ်ပဵၼ်ယူႇၼွၵ်ႈဝၢၼ်ႈၼွၵ်ႈမိူင်းၼေႃႈ ႁဝ်းဝႃႈ ယူႇၼွၵ်ႈဝၢၼ်ႈၼွၵ်ႈမိူင်းၼၼ်ႉၵေႃႈ တေႃႇၼင်ႇၼၼ် ၶႅၼ်းတေႃႈၾၢင်ႉၵၼ်ၼမ်ၼမ်ၶႃႈၼေႃႈ။ ပေႃးဝႃႈပိူၼ်ႈတွၼ်ႈႁဝ်းဢၼ်ထီႉၼိုင်ႈၼႆႉ ၶႂ်ႈယွၼ်းလၢတ်ႈၼႄထႅင်ႈဝႃႈ ၽႃႈတူမ်းသူပ်းတူမ်းပၢၵ်ႇၼႆႉၶႃႈၼႃႇ ယႃႇပေလႃႈလီႈဢဝ်။ ပေႃးမိူၼ်ၸိူင်ႉဝႃႈ ဢလူဝ်းဝႆႉ သူၸွင်ႇမီးၽႃႈတူမ်းပၢၵ်ႇၼႆ ၼႆႉႁဝ်းၶႂ်ႈတွၼ်ႈသူ ၽႃႈတူမ်းပၢၵ်ႇၼႆႉ မိူဝ်ႈလဵဝ်ၼႆႉ တၢင်းပဵၼ်မၼ်းၽႄႈႁၢဝ်ႈႁႅင်းၼႃႇၵႂႃႇလႄႈၵေႃႈ သမ်ႉတေလႆႈသႂ်ႇၽႃႈတူမ်းသူပ်းတူမ်းပၢၵ်ႇၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းတေတွၼ်ႈသူၽႃႈတူမ်းသူပ်း သႂ်ႇၼႂ်းၽႃႈတူမ်းသူပ်းၼႆႉၼႆ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၾၢင်ႉဝႆႉၼႆၶႃႈၼႃႇ။ ဢမ်ႇသင်ထုၵ်ႇ ႁဝ်းတေလႆႈၽႃႈတူမ်းသူပ်းဢီႈသင်မႃးၵေႃႈဢမ်ႇႁူႉၼႆ ဢၼ်ၼႆႉၶႃႈၼႃႇ ၶႃႈယၢမ်ႈႁၼ်ပိူၼ်ႈႁဵတ်းဢွၵ်ႇမႃးၼႄဢေႃႈၶႃႈ။ ပိူၼ်ႈႁဵတ်းဢွၵ်ႇမႃးၼႄ ပိူၼ်ႈႁဵတ်းဢွၵ်ႇမႃးႁႂ်ႈပဵၼ်တွၼ်ႈသွၼ်ၶွင်ၵူၼ်းႁဝ်း။ မၼ်းမီးၵူၼ်းၼႆႉ ၸႂ်လီၸႂ်ဝၢၼ်ၼႆႉၵေႃႈ ၵႂႃႇၸႅၵ်ႇပၼ်ၽႃႈတူမ်းပၢၵ်ႇ ၽႃႈတူမ်းသူပ်းႁဵတ်းၼႆ ၽိူဝ်ႇၵမ်းၼႆႉ ၽိူဝ်ႇၵူၼ်းမႃးသႂ်ႇယဝ်ႉၵေႃႈ ပိၼ်ႈလူမ်ႉပႅတ်ႈၵမ်းလဵဝ် မဝ်းမိင်းၵႂႃႇၸိူင်ႉၼၼ်ၼႃႇ။ ၽိူဝ်ႇမဝ်းမိင်းၵႂႃႇၵေႃႈ မီးၶူဝ်းၶွင်ဢီႈသင်တီႈၵိုၵ်း တီႈတိၼ် ၵိုၵ်းတူဝ် ၵိုၵ်းမိုဝ်း ၵိုၵ်းႁၢင်ႈၸိူဝ်းၼႆႉ ၶမ်းဝႃႈႁၢင်ႈဝႃႈၸိူဝ်းၼႆႉၵေႃႈ ဢဝ်ၵႂႃႇပႅတ်ႈသေမူတ်းႁဵတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်လွင်ႈတႄႉတီႈၵိူတ်ႇၶိုၼ်ႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၾၢင်ႉၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းလႆႈၾၢင်ႉၼမ်ႁႅင်းၼႃႇၶႃႈ။ ၵွပ်ႈပိူဝ်ႈဝႃႈ တၢင်းပဵၼ်ၶူဝ်ႊဝိတ်ႉ 19 ၵေႃႈမႃးႁႅင်း လွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်ပၢႆးမၢၵ်ႈမီးၸိူဝ်းၼႆႉၵေႃႈ မၼ်းတူၵ်းႁႅင်း။ ပေႃးဝႃႈမႃးၵေႃႈ ၵူၼ်းၵွတ်ႇၵူၼ်းႁႃၵိၼ်ယၢပ်ႇၸိူဝ်းၼႆႉ မၼ်းၵေႃႈမီးၼမ်။ မၢင်ၵေႃႉၼႆႉၵေႃႈ ဢမ်ႇၸႂ်ႈဝႃႈၶႂ်ႈႁဵတ်းၼၼ်ႉၼႃႇၼေႃႈ၊ ၽႂ်ၽႂ်ၵေႃႈဢမ်ႇၶႂ်ႈႁဵတ်းလေႃႇ လွင်ႈဢမ်ႇလီၼႆႉ။ မၢင်ၵေႃႉၼႆႉသမ်ႉ မၼ်းတိုၵ်ႉၼၼ်ႉၼႃႇၼေႃႈ၊ မၼ်းတိုၵ်ႉၼႃႇသေ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၵေႃႈ ၵႂႃႇလႆႈၵႂႃႇလၵ်ႉၶူဝ်းၶွင်ပိူၼ်ႈဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈၸၢင်ႈမီးၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ ၶႃႈယင်းႁၼ်ၶႃႈၼႃႇ ၵႂႃႇလၵ်ႉဢီႈသင် ၵႂႃႇလၵ်ႉၽၵ်း လၵ်ႉၵူၺ်ႈၸိူင်ႉၼႆဢေႃႈၶႃႈ။ ၸိူင်ႉၼႆ မၼ်းၵေႃႈၸၢင်ႈမီးမႃးၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၶႂ်ႈပၼ်ၾၢင်ႉထိုင်ၼၼ်ႉၶႃႈၼႃႇၼေႃႈ ဝႃႈယူႇတီႈလႂ်ၵေႃႈယဝ်ႉ မိူၼ်ၸိူင်ႉႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်းၵေႃႈမိူၼ်ၵၼ် တၢင်းၵိၼ်တၢင်းယမ်ႉ ပိူၼ်ႈမႃးႁွႆႈမႃးၽႅၼ်ဝႆႉႁႃႉ ပိူၼ်ႈတေၸႅၵ်ႇပၼ်ႁဝ်းၽႃႈတူမ်းသူပ်း ပိူၼ်ႈမိူၼ်ၸိူင်ႉဝႃႈ ၽႂ်ၵေႃႈဢမ်ႇႁူႉ မႃးပၼ်ၽႃႈတူမ်းသူပ်းဝႃႈသင်ၸိူင်ႉၼႆ ပေႃးဝႃႈႁဝ်းၶႃႈဢမ်ႇႁူႉၸၵ်းၼႆၸိုင် ႁဝ်းၶႃႈယႃႇပေလႃႈလီႈဢဝ်မႃးသႂ်ႇၽႃႈတူမ်းသူပ်း ယႃႇပေဢဝ်မႃးၸႂ်ႉၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်ၺႃး တီႈဢၼ်မၼ်းမီးယႃႈႁႃႉ သင်သင်ႁႃႉလႄႈၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၶႃႈ။ ၵမ်းၼႆႉ ၶႃႈၵေႃႈၶႂ်ႈယွၼ်းသပ်းလႅင်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ မိူဝ်ႈၵႆႈၼႆႉ တီႈႁဝ်းၶႃႈလၢတ်ႈၵႂႃႇလူၺ်ႈလွင်ႈဢိၼ်ႇထႃႇၼႅတ်ႉ မၢင်ပိုၼ်ႉတီႈၼႆႉ ၸႂ်ႉဢိၼ်ႇထႃႇၼႅတ်ႉလႆႈယဝ်ႉ ၵူၺ်းၵႃႈဝႃႈ ၾဵတ်ႉပုၵ်ႉၼႆႉ ပိူၼ်ႈယင်းဢမ်ႇပႆႇပိုတ်ႇပၼ်ၸႂ်ႉၼႃႇ။ ၵမ်းၼႆႉ ပီႈၼွင်ႉၶႃႈၵေႃႈထၢမ်မႃးဝႃႈ VPN တေလႆႈၸႂ်ႉ VPN ဢၼ်လႂ်ၶႃႈၼႆၶႃႈၼႃႇ။ VPN ဢၼ်ဝႃႈၼႆႉ မၼ်းပွင်ႇဝႃႈ မၼ်းတေလႆႈဝႃႈၸိူင်ႉႁိုဝ် မၼ်းပဵၼ်တီႈဢၼ်လႅၵ်ႈလၢႆႈတီႈယူႇႁဝ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းယူႇဝဵင်းၼႆႉ ၵူၺ်းၵႃႈ ႁဝ်းဢမ်ႇၶႂ်ႈႁႂ်ႈပိူၼ်ႈႁူႉဝႃႈၶႃႈ ဝႃႈႁဝ်းယူႇတီႈမိူင်းၼႆႉ ႁဝ်းၵေႃႈလၢႆႈ VPN ႁဝ်းဝႃႈႁဝ်းယူႇတီႈမိူင်းၼႆႉၼႆ မၼ်းတေပဵၼ်ႁဵတ်းၸိူင်ႉၼႆၶႃႈၼႃႇ။ VPN ဢၼ်ဝႃႈၼႆႉ မၼ်းတေမီးယူႇလၢႆသႅၼ်းၶႃႈၼေႃႈ လၢႆသႅၼ်း။ မၢင်ဢၼ်ၵေႃႈ ပိူၼ်ႈပၼ်ၸႂ်ႉၾရီးၶႃႈ ပၼ်ၸႂ်ႉၾရီးၼၼ်ႉၼႃႇၼေႃႈ ဢမ်ႇလႆႈသဵင်ႈငိုၼ်း။ ၵူၺ်းၵႃႈ မၢင်ဢၼ်ၵေႃႈ လႆႈသိုဝ်ႉႁဵတ်းၼႆၶႃႈၼႆ။ ပေႃးဝႃႈပဵၼ်ဢူင်းၵွၼ်း ပဵၼ်ၸုမ်း ပဵၼ်ၸၼ်ႉၸုမ်း တီႈႁဵတ်းၵၢၼ် ၵဵဝ်ႇၵပ်းဝႆႉလွင်ႈသိုဝ်ႇသွင်သဵင်ၸိူဝ်းၼႆႉ မၢင်ၵေႃႉၵေႃႈ ပိူၼ်ႈၵေႃႈတေၸႂ်ႉဢၼ်ပဵၼ်တၢင်းၵၢၼ်မၼ်း လႆႈသိုဝ်ႉဢဝ် ၼႆၸိူဝ်းၼႆႉၵေႃႈမီးၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၸႂ်ႉယူဝ်းယူဝ်းၵူၺ်းၼႆတႄႉၵေႃႈ ႁဝ်းၶႃႈ ဢၼ်ၵႂႃႇ ဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵႂႃႇတၢဝ်းလူတ်ႇမႃးႁေ ဢၼ်ၾရီးမၼ်းၵေႃႈမီးယူႇၶႃႈၼေႃႈ။ ပေႃးဝႃႈၶႃႈတွင်းဢမ်ႇၽိတ်းၶႃႈၼႃႇ မိူဝ်ႈပူၼ်ႉမႃးၼႆႉ မိူၼ်ႁၢင်ႈတၢင်းၾၢႆႇၶွင်ႇသီႇသိုၵ်းၶဝ် ယင်းပိုၼ်ၽၢဝ်ႇၶႃႈၼေႃႈ ဝႃႈပေႃးၸႂ်ႉ VPN ၼႆႉ ၽိတ်းမၢႆမီႈၼႆ။ ဢၼ်ၼႆႉၶႃႈဢမ်ႇမၼ်ႈၸႂ်ၼႃႇ မိူၼ်ႁၢင်ႈလႆႈယိၼ်း ဝႅပ်ႉဝႅပ်ႉႁဵတ်းၼႆၶႃႈၼႄႇ ၸႂ်ႈဢမ်ႇၸႂ်ႈတႄႉ ဢမ်ႇပေႃးမၼ်ႈၸႂ်ၶႃႈ လႆႈယိၼ်းပွတ်းဢွၼ်ႇတွၼ်ႈၼိုင်ႈႁဵတ်းၼႆၶႃႈၼႃႇ။ ၵမ်းၼႆႉ ၶႃႈတေယွၼ်းသပ်းလႅင်းၼႄဢိတ်းၼိုင်ႈၶႃႈၼေႃႈ ပေႃးဝႃႈ VPN ၼႆႉ မၼ်းမီးၸိူင်ႉႁိုဝ်ၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ၵႂႃႇတႅမ်ႈၶႃႈၼေႃႈ တီႈ Play Store ဝႃႈသင်သင်ဝႃႈၸိူဝ်းၼႆႉၼႆ မၼ်းၵေႃႈတေဢွၵ်ႇမႃးယူႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢၼ်တီႈႁဝ်းၶႃႈလႆႈႁၼ်ပိူၼ်ႈၼႄႉၼမ်း ပိူၼ်ႈၸႂ်ႉၵၼ်တႄႉၵေႃႈ မၼ်းတေပဵၼ် 1 ၶႃႈၼေႃႈ 1 သီႇတူဝ် 1 ယဝ်ႉၵေႃႈတေမီးၸုတ်ႉ 1.1.1.1 ႁဵတ်းၼႆၶႃႈၼႄႇ မၼ်းတေဢွၵ်ႇမႃးၶႃႈၼႃႇ။ ဢေႃႈၶႃႈ 1 သီႇတူဝ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈသႂ်ႇမွၵ်ႇႁွမ်တေယွၼ်းတႅမ်ႈၼႄ ပီႈၼွင်ႉႁဝ်းၶႃႈတူၺ်းလူးဝႃႈ ၸွင်ႇမၼ်းတေဢွၵ်ႇမႃးၶႃႈၼႃႇ။ 1 ႁေ ၸုတ်ႉႁေ 1 ႁေ ၸုတ်ႉႁေ 1 ႁေ ၸုတ်ႉႁေ 1 ႁေ ဢွၵ်ႇမႃးၸႂ်ႈဝႃႈ 1 သီႇတူဝ် ၵူၺ်းၼႃႇ တေလႆႈမီးၸုတ်ႉပႃး 1 ႁေ ၸုတ်ႉ တႆးႁဝ်းတေႁွင်ႉဝႃႈၸုတ်ႉၼႆယဝ်ႉၼေႃႈ ၸႂ်ႈဝႃႈ ဢၼ်ပဵၼ်တုမ်ႇၼၼ်ႉၶႃႈၼႃႇ။ 1 ႁေ ၸုတ်ႉႁေ 1 ႁေ ၸုတ်ႉႁေ 1 ႁေ ၸုတ်ႉႁေ ႁဵတ်းၼၼ်ၶႃႈၼႃႇ 1 သီႇတူဝ် ႁဵတ်းၼႆၶႃႈ။ ပီႈၼွင်ႉၶႃႈ ၸၢမ်းတဵၵ်းတူၺ်း မၼ်းဢွၵ်ႇမႃးဝႃႈ မၢင်ၵေႃႉၵေႃႈ ၸႂ်ႉၵၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၾရီး ဢမ်ႇသဵင်ႈငိုၼ်း။ ဢေႃႈၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ၼင်ႇႁိုဝ်ၵူႈၵေႃႉတေႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းလႆႈၵူႈမိူဝ်ႈ ဝၼ်းၼၼ်ႉၵေႃႈ ၶႅၼ်းတေႃႈတႅမ်ႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈ။ ပေႃးမီးလွင်ႈလၢၵ်ႇလၢႆးၸိူင်ႉႁိုဝ်ၼႆ တေမႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။